ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသႄႈၵေႃႉ တင်းသဵင်ႈၶႃႈၼေႃႈ။ မႃးႁူပ်ႉထူပ်းၺႃးၵၼ်ထႅင်ႈယဝ်ႉ ၼႂ်းယၢမ်းၾူၼ်တူၵ်း။ မိူဝ်ႈၼႆႉ မႃးႁူပ်ႉထူပ်းၺႃးၶႃႈထႅင်ႈ ၸၢႆးသိူဝ်ၶွင်။ မိူဝ်ႈၼႆႉ ၶႃႈတေမႃးႁဵတ်း หมูเลื่อนลอย ၼႆၶႃႈၼေႃႈ။ ၸွင်ႇဢူၺ်းၵေႃႉၶဝ် ယၢမ်ႈလႆႈယိၼ်းၸိုဝ်ႈ ၶိုဝ်း หมูเลื่อนลอย ႁဵတ်းသင်မၼ်းတင်းလွႆးၶႃႈလႃႇၼႆ ပေႃးႁဝ်းၵိၼ်ဢဝ်တႄႉ ၼႆၼႃႇၼေႃႈ။ မၼ်း หมูเลื่อนลอย မီးသင်ၽွင်ႈၼႆၼေႃႈ။ ဢၼ်တၢင်းသုတ်းၵေႃႈၶိုဝ်း ၼိူဝ်ႉမူၶႃႈၼေႃႈ။ လႄႈၵေႃႈ วัตถุดิบ ၵူႈမဵဝ်းမဵဝ်းၵေႃႈ တီႈယၢင်ၵေႃႈမီး တီႈၶႃႈႁၢင်ႈႁဵတ်းဝႆႉၼႃႇ တီႈၶႃႈႁၢင်ႈႁဵတ်းၼႆႉၵေႃႈမီး ใบกะเพรา ၶႃႈၼေႃႈ။ ၽၵ်းမီႇႁေႃ ၽၵ်းမီႇလႅင် မၢၵ်ႇၽိၵ်ႉ ၸိူဝ်းၼႆႉလႄႈ ၵမ်းႁဝ်းတေဢဝ်ၸိူဝ်းၼႆႉမႃးတမ်ၵၼ်ၼႃႇ။ လႄႈၵေႃႈ ၼႆႉၶိုဝ်း ၼမ်ႉသမုၼ်ၽႆး ဢၼ်ၼႆႉလႄႈ တေထမ်းႁႂ်ႈမၼ်း เลื่อนลอย ၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းႁဝ်းတေမႃးတမ်ၼမ်ႉၽိၵ်ႉၶႃႈၼေႃႈ။ ဢၼ်တၢင်းသုတ်း ႁဝ်းသႂ်ႇမၢၵ်ႇၽိၵ်ႉႁႅင်ႈၼေႃႈ။ ၵျိူၵ်ႈၽဵတ်း သႂ်ႇၽဵတ်း သႂ်ႇၼမ်ၼမ်ဢိတ်းၶႃႈ ပေႃးၵျိူၵ်ႈၽဵတ်းၶႃႈၼႃႇ။ ႁဝ်းမႃးတမ်မၢၵ်ႇၽိၵ်ႉၵွၼ်ႇ။ ယဝ်ႉၵေႃႈ ႁၢၵ်ႈၽၵ်းၵီႈၶႃႈၼေႃႈ။ ၽၵ်းမီႇႁေႃ ၽၵ်းမီႇလႅင်ၶႃႈ ၶိင်ၶႃႈၶႃႈၼေႃႈ။ လႄႈၵေႃႈ ၶႃႈႁွမ် ဢူဝ်ႇၶေႇၶႃႈ။ တမ်မွၵ်ႈႁႂ်ႈမၼ်းလီ ပေႃးၶႃႈယႂ်ႇ ပေႃးတမ်ဢွၼ်ႇၼႃႇလႃႈၶႃႈၼႃႇ။ ဢူဝ်ႇၶေႇၶႃႈ ၵမ်းၼႆႉ မိူဝ်ႈတမ်ၼမ်ႉၽိၵ်ႉယဝ်ႉၵေႃႈ တေဢဝ်ၶူဝ်ႈၽိၵ်ႉၵၼ်တင်းၶႃႈၼေႃႈ။ ၼမ်ႉမၼ်းဢမ်ႇတွင်ႈသႂ်ႇၶႃႈ။ ဢမ်ႇတွင်ႈၾႆး ဢမ်ႇတွင်ႈႁႅင်းၶႃႈၼႃႇ၊ ၾႆးဢွၼ်ႇဢွၼ်ႇၶႃႈၼႃႇ။ ၵမ်းၼႆႉ တေဢဝ်မူသႂ်ႇၶႃႈ။ ၵူၼ်းတဵၵ်းတဵၵ်းၶႃႈၼေႃႈ။ ၵမ်းၼႆႉ တေဢဝ်ၼမ်ႉပႃႁႃႉၶဝ်ႈသႂ်ႇၶႃႈၼေႃႈ။ ၼမ်ႉပႃၶႃႈၼေႃႈ။ ယဝ်ႉၵေႃႈ ၼမ်ႉသမုၼ်ၽႆးၶႃႈၼေႃႈ။ ဢၼ်ၼႆႉလႄႈ တေထမ်းႁႂ်ႈမၼ်း เลื่อนลอย။ ၵမ်းၼႆႉ လေႃးႁႂ်ႈမၼ်းၽူတ်ႉၶႃႈၼေႃႈ။ ပႂ်ႉႁႂ်ႈမၼ်းၽူတ်ႉၶႃႈ။ ႁူမ်ဝႆႉၵမ်းၶႃႈၼေႃႈ။ ႁိုင်ၽူတ်ႉၵွၼ်ႇ။ မိူဝ်ႈတိုၵ်ႉပႂ်ႉၼမ်ႉၽူတ်ႉၼႆႉၵေႃႈ ယႃႇၼွႆႉၶႃႈၼေႃႈ။ ႁႂ်ႈၼမ်ႉလိူတ်ႇလိူတ်ႇ မိူဝ်ႈၼမ်ႉသမုၼ်ၽႆးမၼ်းလိူတ်ႇၸူၼ်ႁႅင်ႈၵေႃႈ ၵမ်းႁဝ်းတေဢဝ်ၼမ်ႉပဝ်ႇသႂ်ႇၼေႃႈ ၼမ်ႉမၼ်းလၢႆ မၼ်းလၢႆၼႆႉ။ ဢူဝ်ႇၶေႇ လဵဝ်မႃးၸိူဝ်းၵၼ်။ ဢူဝ်ႇၶေႇ ၼမ်ႉၽူတ်ႉယဝ်ႉၶႃႈၼႃႈ။ ၵမ်းၼႆႉ ႁဝ်းတေဢဝ် ၵိူဝ်ဝၢၼ်ၶႃႈၼေႃႈ ၵိူဝ်ဝၢၼ်သႂ်ႇ။ ယဝ်ႉၵေႃႈ ၽွင်ဝၢၼ်ၶႃႈၼေႃႈ ၽူင်ၸူးရူတ်ႉၼၼ်ႉၼႃႇ ၽူင်ၸူးရူတ်ႉ ပဵၼ်တႃႇၵွင်ႈၵေႃႉလဵဝ်ၼႆႉ။ သႂ်ႇၽူင်ၸူးရူတ်ႉယဝ်ႉၵေႃႈ ၼႆႉ တေဢဝ်ၼမ်ႉမႃးလၢႆသႂ်ႇၼႃႇ။ လႆႈပိုတ်ႇလႃးဝႆႉ။ ၵမ်းၼႆႉ တင်ႈဝႆႉၸူၼ်ၼမ်ႉပေႃးႁႅင်ႈၶႃႈၼေႃႈ။ ဢူဝ်ႇၶေႇ ပေႃးၼမ်ႉႁႅင်ႈၵေႃႈ မႃးၺႃးၵၼ်ၼႆၶႃႈၼႃႇ။ ဢေႃႈၶႃႈ မိူဝ်ႈႁဝ်းတိုၵ်ႉပႂ်ႉၼမ်ႉႁႅင်ႈၼေႃႈ ႁဝ်းၵေႃႈ မႃးၵဵပ်းမေႃႈၵဵပ်းဝၢၼ်ႇႁဝ်းၶႃႈၼေႃႈ ပိူဝ်ႈဢမ်ႇႁႂ်ႈၵၢၼ်သေဝေလႃး။ ဢဝ်ၸဝ်ႈၼႆႉ ယင်းပႆလၢင်ႉဝႆႉထႃႈၶႃႈၼေႃႈ။ ဢူဝ်ႇၶေႇ ၽေႃးလီ။ ၵမ်းၼႆႉ ႁဝ်းတေဢဝ်ဝႂ်ၵႃႇၽဝ်သႂ်ႇၼႃႇ။ လႄႈၵေႃႈ ၶၢဝ်ႁွမ် တီႈလိူဝ်ဝႆႉမိူဝ်ႈၵႆႈ။ ယဝ်ႉၵေႃႈ ဝႂ်မၢၵ်ႇၵုတ်ႇ လိုဝ်ဝႃႈ ဝႂ်မၢၵ်ႇဢိုၼ်ႇ ႁူႉၼႄႇ လိုမ်းပႅတ်ႈယဝ်ႉ ၵႂၢမ်းတႆးႁဝ်း ဝႂ်မၢၵ်ႇၵုတ်ႇၼၼ်ႉၼႃႇ။ ၵမ်းၼႆႉ မႃးၶူၼ်ႈ လိူတ်ႈလွႆၵေႃႈ ဢူဝ်ႇၶေႇ ပဵၼ်တီႈယဝ်ႉယႃႇယဝ်ႉၶႃႈၼေႃႈ မူလိူတ်ႈလွႆ ၽွမ်ႉသိူဝ်ႇယဝ်ႉၶႃႈ။ မႃး ၸိမ်း။ ဢူၺ်း ပႃႇၶျွၵ်ႉ။ မူလိူတ်ႈလွႆ မူလိူတ်ႈလွႆ ၼႃႇၸႃႉ လိူတ်ႈလွႆပႅပ်ႇ သမုၼ်ၽႆးယိူဝ်ႈမႃးၼွႆႉ။ ဢူဝ်ႇၶေႇ ၶႅမ်ႉလႅပ်ႈယဝ်ႉယႃႇၶႃႈၼေႃႈ မူလိူတ်ႈလွႆ။ ပေႃးဢူၺ်းၵေႃႉၶဝ် ၶႂ်ႈၵိၼ်ဢၼ်လီဢၼ်ဝၢၼ်ၼႆႉၼေႃႈ ၼႆႉလႄႈ ၵူၺ်းၶႃႈ။ ယႃႇပေၸႂ်ႉပိူၼ်ႈႁဵတ်း၊ ပေႃးၸႂ်ႉပိူၼ်ႈႁဵတ်း ပိူၼ်ႈႁဵတ်းဝၢၼ်ၼႆ တေႃႇပႆ ပိူၼ်ႈႁဵတ်းလဵင်ႉႁဝ်းထႅဝ်ႈ တေလႆႈႁဵတ်းၵိၼ်ၵေႃႉလဵဝ် ၸင်ႇၶႆႈၼႆႉ။ ဢူဝ်ႇၶေႇ ယိၼ်းၸူမ်းယႂ်ႇယႂ်ႇၼႃႇၶႃႈ တီႈၵူတ်းၶဝ်ႈမႃးတူၺ်းၶႃႈၼႃႇ။ မႂ်ႇသုင်ၶႃႈ။